မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 ၼႆၶႃႈၼေႃႈ။ ဝၼ်းထီႉ 10 ဝၼ်း 1 လိူၼ် ပီ 2569 ၼႆၶႃႈ။ ႁဝ်းၵေႃႈလႆႈမႃးႁပ်ႉဢဝ် တီႈမုၼ်ၸၢင်းၸဝ်ႈႁဝ်းၶႃႈ ဢၼ်တီႈတေပေႃႇရိၸၢၵ်ႈမိူဝ်းၶႃႈၼေႃႈ တီႈပၢင်ပၢႆႈၽေးႁဝ်းၶႃႈ လႅၼ်လိၼ်တႆးထႆးၶႃႈၼေႃႈ လွႆၵေႃႇမိူင်းၼႆၶႃႈၼေႃႈ။ ႁဝ်းၶႃႈၵေႃႈတေဢဝ်မိူဝ်းပၼ်လုၵ်ႈဢွၼ်ႇၶဝ်ၶႃႈၼေႃႈ ဢၼ်တီႈ လွင်ႈၵိၼ်လွင်ႈယမ်ႉ ယႃႇၽိုတ်ႇတုၵ်ႉၶၶၢၼ်ၸႂ် ႁဝ်းၶႃႈၵေႃႈတေမိူဝ်းႁဵတ်းဝၼ်းလုၵ်ႈဢွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်မုၼ်ၸၢင်းဢၢႆႈၼႆၶႃႈၼေႃႈ။ မုၼ်ၸၢင်းဢၢႆႈၵေႃႈမီးၼမ်ႉၸႂ်သတ်ႉထႃႇၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁႄႈလႄႈ လႆႈႁၼ်ဝႃႈ လုၵ်ႈဢွၼ်ႇႁဝ်းတႆးႁဝ်းၵေႃႈ တုၵ်ႉၶၼႆၶႃႈၼေႃႈ။ ယူႇၸွမ်းမႃးယူႇ မႃးပၢႆႈၽေး မႃးယူႇၸွမ်းပၢင်ပၢႆႈၽေးၼႆလႄႈ ၶႂ်ႈၸွႆႈထႅမ်မိူဝ်း ဢၼ်ပဵၼ်ၼေႃႇတႅၼ်းၶိူဝ်းႁဝ်းၶႃႈ လုၵ်ႈလၢၼ်တႆးႁဝ်းၶႃႈၼႆၶႃႈၼေႃႈ။ ၸွႆႈထႅမ်မႃး ဝတ်ႉထုငိုၼ်းတွင်း 1,000 ဝၢတ်ႇ သဵင်ႈၵႃႈၶႃႈၼေႃႈ။ ယဝ်ႉၵေႃႈ ႁူမ်ႈပႃးၶဝ်ႈသၢၼ်ၼႆၶႃႈၼေႃႈ။ ၶဝ်ႈသၢၼ်ၼႆႉတႄႉ တေပဵၼ်ၶဝ်ႈၼဵဝ်ၼႆၶႃႈၼေႃႈ။ ၶဝ်ႈၼဵဝ် ဢၼ်ၼႆႉထူင်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ၼႆႉထႅင်ႈထူင်ၼိုင်ႈ ႁူမ်ႈပႃးငိုၼ်း 1,000 ဝၢတ်ႇၼႆၶႃႈၼေႃႈ။ ႁူမ်ႈတင်းၶဝ်ႈၼူမ်ၶႃႈၼေႃႈ ၶဝ်ႈၼူမ် ၶဝ်ႈမုၼ်း ယဝ်ႉၵေႃႈ မႃးမႃႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၼႆၶႃႈၼေႃႈ ၸွမ်းၼင်ႇ ဢဵၼ်ႁႅင်းမုၼ်ၸၢင်းၸဝ်ႈႁဝ်းၶႃႈမီး ၸွႆႈထႅမ်တၢင်းႁဝ်းၶႃႈမိူဝ်းၼႆၵေႃႈ ႁဝ်းၶႃႈၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉၼႆ။ ယဝ်ႉၵေႃႈ ႁဝ်းၶႃႈၵေႃႈ တေမႃးတွင်ႈထၢမ်မုၼ်ၸၢင်းၸဝ်ႈၼႆၶႃႈၼေႃႈ။ တွင်ႈထၢမ်ၵႂၢမ်းၼႂ်းၸႂ်မုၼ်ၸၢင်းၸဝ်ႈ မီးၸိူင်ႉႁိုဝ် ၶႂ်ႈမွၵ်ႇၶႂ်ႈလၢတ်ႈပီႈၼွင်ႉၶဝ်ၸိူင်ႉႁိုဝ်ၼႆ။ ဢေႃႈ မႂ်ႇသုင်ၶႃႈ မုၼ်ၸၢင်းၸဝ်ႈၶႃႈ။ မႂ်ႇသုင်ၶႃႈ မုၼ်ၸၢင်းၶဝ် မီးၸေႇတၼႃႇ တေလႆႈ ၵွပ်ႈပိူဝ်ႈဝႃႈ မုၼ်ၸၢင်းၶဝ် ဢမ်ႇလႆႈၵႂႃႇၼႆၼေႃႈ။ မိူဝ်ႈၼၼ်ႉတႄႉ ၼတ်ႉၵႂႃႇ ပေႃႈသြႃႇဝႃႈ တေလႆႈၵႂႃႇဝၼ်းၽွမ်ႉၵၼ် ၼႆ ပွႆးဝၼ်းလဵၵ်ႉၼၼ်ႉ ၵွပ်ႈပိူဝ်ႈဝႃႈ မုၼ်ၸၢင်းတိတ်းငၢၼ်း တၢင်းဝတ်ႉသူပ်းၵၢႆၼေႃႈ ပိူၼ်ႈတီႈမုၼ်ၸဝ်ႈလွၼ်ႉၼႆၵေႃႈ တေလႆႈၵႂႃႇၸွႆႈငၢၼ်း ၸွႆႈၵၢၼ်ၸွႆႈငၢၼ်းတၢင်းပုၼ်ႉ လၢႆဝၼ်းယူႇၼႆၵေႃႈ လႄႈဝႃႈ ပေႃးၼၼ်ၵေႃႈ မုၼ်ၸၢင်းတေလႆႈဢဝ် မီး တၢမ်းတီႈၵမ်လင်းမုၼ်ၸၢင်းမီးၵေႃႈ မီးဝတ်ႉထုငိုၼ်းတွင်းႁႄ ၶဝ်ႈဢိတ်း ၶဝ်ႈသၢၼ် မႃး မီးၼမ်ႉမၼ်း လႄႈၵေႃႈ ၶဝ်ႈၼူမ် တီႈလႆႈယူႇလႆႈတၢၼ်း တီႈလႆႈႁေႃႈပေႃႇရိၸၢၵ်ႈပၼ် တီႈဢၼ်ပီႈၼွင်ႉၸၢဝ်းတႆးၸၢဝ်းလွႆ တီႈပဵၼ်လုၵ်ႈဢွၼ်ႇ တီႈယူႇၵႆဝႃႈ ဢမ်ႇၸမ်ဝႃႈၼႆၵေႃႈ မုၼ်ၸၢင်းၵေႃႈႁႃမႃး လုၵ်ႈသိတ်ႇလုၵ်ႈႁႃ ဢွၼ်ၵၼ်မႃးပေႃႇရိၸၢၵ်ႈ ၶဝ်ႈၼူမ်မီးဢွတ်ႇၼႆၵေႃႈ တီႈလႆႈသူင်ႇပၼ် တင်းပီႈၼွင်ႉလဵၵ်ႉ တၢင်းၼိူဝ်လွႆၼေႃႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈ မုၼ်ၸၢင်းၵေႃႈ တေယိၼ်းၸူမ်းႁႂ်ႈ တၵႃႇသတ်ႉထႃးၶဝ် တီႈဢၼ်ပဵၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် တင်ႈတႄႇမိူဝ်းၼႃႈ ႁႂ်ႈမီးမင်ႇၵလႃႇသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်ၼႄႉၼမ်းတူဝ်ဢိတ်းၶႃႈ ၸိုဝ်ႈမုၼ်ၸၢင်းၸဝ်ႈၶႃႈ။ ပဵၼ်မုၼ်ၸၢင်းဢၢႆႈဢေႃႈ။ ဢေႃႈၶႃႈ။ ယူႇၼႂ်းတီႈၽၵ်းသူင် ဝၢၼ်ႈၸၢင်ႉၼႆႉၼႆႉ ၵွပ်ႈပိူဝ်ႈဝႃႈ ဝတ်ႉၼႆႉပဵၼ်ဝတ်ႉၵဝ်ႇ ဝတ်ႉႁူင် ဝတ်ႉႁၢမ်း ဢႃႇသၢၵ်ႈၵေႃႈ 200 ပီၼႆႉ လႄႈၵေႃႈ မုၼ်ၸၢင်းၵေႃႈ ပိုင်ႈမႃး ပိုင်ႈ တၵႃႇသတ်ႉထႃးၶဝ် ပၢင်းမႃးယူႇမႂ်ႇမႂ်ႇ မိူဝ်ႈၵွၼ်ႇၶဝ်ႈဝႃႇသႃႇၼၼ်ႉ ပႆႇလႆႈပီတိူဝ်ႉၶႃႈ။ မုၼ်ၸၢင်းၶဝ်ၵေႃႈ မႃးယူႇမႃးတၢၼ်း မႃးသၢင်ႈ ၽြႃးလူင် မႃးလုမ်းလႃးဝတ်ႉၼႆႉ ႁႂ်ႈမၼ်းပဵၼ်ဝတ်ႉပဵၼ်ဝႃး လႆႈၶေႃဢၼုၺၢတ်ႈၸၢၵ်ႇ ၸဝ်ႈၶူးလူင်တမ်းပူၼ်းၶဝ် ပႃးတၵႃႇ ၵူၼ်းထဝ်ႈၵူၼ်းၵႄႇ မုၼ်ၸၢင်းၵေႃႈ လႆႈမႃးယူႇမႂ်ႇ မႃးလုမ်းလႃးဝတ်ႉၼႆႉ ၵွပ်ႈပိူဝ်ႈဝႃႈ ဝတ်ႉၼႆႉၼႆႉ ပဵၼ်ဝတ်ႉ သမႆၸဝ်ႈၶုၼ်သႃႇ ၽြႃးၼႆႉၼႆႉသူၼ် ပိူၼ်ႈၵိူၺ်းယူႇသၢင်ႈယူႇၵႃႈၼႆႉ ၶူးပႃးဢႃႇၸၢၼ်ႇၵေႃႈ ၵိူၺ်းယူႇၵႃႈၼႆႉ တႄႉႁဝ်းၵေႃႈဢမ်ႇႁူႉဝႃႈ ပိူၼ်ႈလူႉႁၢႆတၢႆၵႂႃႇ မိူဝ်ႈ 200 ပီၼၼ်ႉ မုၼ်ၸၢင်းၵေႃႈ လႆႈမႃးလုမ်းလႃးသိုပ်ႇပၼ်ထႅင်ႈ ဢေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ မုၼ်ၸၢင်းၸဝ်ႈၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်သမ်ၼၵ်းသူင်ဝၢၼ်ႈၸၢင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈမီးမႃးၶၢဝ်းတၢင်း 200 ပီယဝ်ႉၼႆၶႃႈၼေႃႈ။ ၵမ်းၼိုင်ႈ ႁဝ်းၶႃႈၵေႃႈတေဢွၼ်ပီႈၼွင်ႉၶဝ် ၵႂႃႇတူၺ်းမုၼ်ၸၢင်းၸဝ်ႈႁဝ်းၶႃႈ ၵေႃႇၽြႃးမႂ်ႇလူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးပီႈၼွင်ႉၵေႃႉလႂ် ၽႂ်ၶႂ်ႈပဵၼ်ၸဝ်ႈတႃႇၼၼႆၵေႃႈ ႁွမ်လူႇႁွမ်တၢၼ်းလႆႈယူႇၼႆၶႃႈၼေႃႈ။ မႂ်ႇသုင်ၶႃႈ မုၼ်ၸၢင်းၸဝ်ႈၶႃႈ။ မုၼ်ၸၢင်းၸဝ်ႈၶႃႈ ၶႅၼ်းတေႃႈ သပ်းလႅင်းၼႄ မုၼ်ၸၢင်းၸဝ်ႈၶႃႈ လႆႈမႃးယူႇၵႃႈၼႆႉႁေလႄႈ မႃးပူၵ်းပွင်ပိုၼ်ႉတီႈၵႃႈၼႆႉ မႃးၵေႃႇၽြႃးၵႃႈၼႆႉၼႆၶႃႈၼေႃႈ။ ၽိတ်ႈပၢင်းမုၼ်ၸၢင်းၸဝ်ႈၶႃႈ သပ်းလႅင်းၼႄႁဝ်းၶႃႈၽွင်ႈၶႃႈ။ ဢေႃႈ မိူဝ်ႈၵွၼ်ႇၼၼ်ႉ ပဵၼ်တၵႃႇသတ်ႉထႃးၶဝ်ၼေႃႈ။ မိူဝ်ႈၵွၼ်ႇၼႆႉ မုၼ်ၸၢင်းမႃးမႂ်ႇမႂ်ႇၼႆႉ ပဵၼ်ပႃႇထိုပ်ႉ ပဵၼ်သူၼ်လမ်းယႆး ပဵၼ်ပႃႇ ၵေႃႈမႄႈပူႇၵႄႇဝတ်ႉဝႃႈ ပေႃးႁဝ်းမီးမုၼ်ၸၢင်းၵေႃႈ ႁဝ်းၵေႃႈတေထဝၢႆပၼ်ၶိုၼ်း။ ၵမ်းၼႆႉ မုၼ်ၸၢင်းၵေႃႈ ၸႂ်ႉႁႃတၵႃႇသတ်ႉထႃးၶဝ် ယူႇတီႈၸမ်တီႈၵႆ ႁဝ်းၵေႃႈၵႂႃႇ ပေႃးဝႃႈ မုၼ်ၸၢင်းၵေႃႈ ၵႂႃႇႁူႉၸၵ်းဢႃႇၸၢၼ်ႇလဵၵ်ႉၼေႃႈ တီႈယူႇ ဢေႃႈၶႃႈ ဝတ်ႉထၢတ်ႈပူႇၵမ်ႇ။ မိူဝ်ႈၵွၼ်ႇၵေႃႈ သၢင်ႈၽြႃးတီႈမႄႈၶႃႈၸၢၼ်းၼၼ်ႉၼႃႇ။ ဢေႃႈၶႃႈ။ မုၼ်ၸၢင်းၵေႃႈ မႃးလႄႈၵေႃႈ ၸွႆႈၵၼ် ႁဝ်းၵေႃႈ ပၸုမ်းၵၼ်ဝႃႈ ႁဝ်းတေႁဵတ်းၽြႃးတီႈလႂ် ၶမ်ႈၼႃႇ။ ဢၼ်ၼႆႉ မၼ်းမီးၼွင်ၼႃႇ။ ဢေႃႈ မီးၼွင်ၶႃႈၼေႃႈ။ ဢၼ်ၼႆႉ ၼွင်ၸဝ်ႈၶုၼ်သႃႇ ၽြႃးၼႆႉသူၼ်။ ဢေႃႈ ၼွင်ၸဝ်ႈၶုၼ်သႃႇ ၽြႃးၼရေးသူၼ် မႁႃရၢတ်ႈၶႃႈၼေႃႈ။ မၼ်းပဵၼ်ၵၢင်ဢုပူဝ်းသူတ်ႉၼႃႇ ပဵၼ်ၼွင်မူတ်းၼႃႇ။ ဢေႃႈ တၢင်းၼႆႉပဵၼ်ၼွင်ၶႃႈၼေႃႈ။ တၢင်းၼႆႉပဵၼ်ၼွင်။ ဢေႃႈ မိူဝ်ႈၵွၼ်ႇ မီးသိမ်ယူႇၵၢင်ၼွင်။ ဢေႃႈ မီးသိမ်ၼွင်။ ဢေႃႈ သိမ်ၼမ်ႉ။ သိမ်တီႈမိူင်းႁူင်းၼွၵ်ႈ ၶဝ်ဝႃႈ သိမ်လူင် သိမ်ၼွင် ဢေႃႈ ၸႂ်ႈ ပဵၼ်သိမ်မႆႉ။ သိမ်ၼမ်ႉ။ လင်ၸၢၵ်ႇၸဝ်ႈၶဝ်ဝႃႈ မုၼ်ၸၢင်းလႆႈယိၼ်းၵေႃႈဝႃႈ ၵူၼ်းထဝ်ႈၵူၼ်းၵႄႇ ပိူၼ်ႈမွၵ်ႇဝႃႈ ၸဝ်ႈၶုၼ်သႃႇၼႆႉ ဝေးလႃးၵႂႃႇသိုၵ်းမႃးၼႆ ပိူၼ်ႈတေဢမ်ႇဢဝ်မိတ်ႈၼႆႉ တီႈဢၼ်ပိူၼ်ႈဢဝ်မိတ်ႈၼႆႉ ႁႂ်ႈပိူၼ်ႈလိူတ်ႈသုၵပူၵ်ႉ ပိူၼ်ႈတေဢဝ်လၢင်ႉၼႂ်းသိမ်ႇ လၢင်ႉႁႂ်ႈၼွင်ႉ ႁႂ်ႈၼမ်ႉလူင်းၵႂႃႇၼႆဢႃႈ။ ဢေႃႈ ၶဝ်ဝႃႈၸိူင်ႉၼၼ်။ တႄႉ ၵူၼ်းထဝ်ႈၵူၼ်းၵႄႇဝႃႈ ပိူၼ်ႈတေလၢင်ႉ ပေႃးဝႃႈပဵၼ်ၵႃႈသုၵ်းမႃး ပိူၼ်ႈတေဢဝ်မိတ်ႈၼႆႉ မိတ်ႈတီႈပိူၼ်ႈၵႂႃႇၾၼ်းၵႂႃႇ ဢႃႇယင်မႃးၼႆႉ ယႃႇႁႂ်ႈမၼ်းပိူၼ်ႈလိူတ်ႈ ပိူၼ်ႈသုၵပူၵ်ႉ ပိူၼ်ႈဢမ်ႇႁၢႆႉဢမ်ႇလီဢွၵ်ႇမႃး ပိူၼ်ႈလၢင်ႉဢွၵ်ႇလႆႈ ႁႂ်ႈလူင်းၵႂႃႇတၢင်းၼွင်ပုၼ်ႉ။ ဢေႃႈ။ ဢၼ်ၼၼ်ႉၵေႃႈ မိူဝ်ႈၵွၼ်ႇၵေႃႈ မီးဢၼ်ၼႆႉတႄႉ မုၼ်ၸၢင်းၵေႃႈမႃးတူၺ်း ၶဝ်ၵေႃႈမႃးတူၺ်း မႃးလေႃႇမႃးဢၼ်ၼႆႉၵၼ်။ ဢၼ်ၼႆႉၸင်ႇပဵၼ် ၸဝ်ႈတႃႇၼ ၵူၼ်းတႆး။ ဢေႃႈ ဢၼ် ပိူၼ်ႈထဝၢႆ မၼ်းၸိူင်ႉၼင်ႇဝႃႈ ၽီလူးၼႆႉၼေႃႈ။ ၽီလူးပႆႇ ၽီလူးပႆႇသႃႇသၼႃႇၼေႃႈ။ မိူဝ်ႈၵွၼ်ႇၼႆႉ ၽီယၵ်ႉ ၽီယၵ်ႉ ၽီယၵ်ႉၼႆႉ ၽီယၵ်ႉပႆႇ ၽီယၵ်ႉၶဵဝ်ၼၼ်ႉ ၽီယၵ်ႉလႅင်ၼေႃႈ။ မိူဝ်ႈၵွၼ်ႇၼႆႉ ပေႃးတေလဵင်ႉယၢင်ႇၼႆ ႁဝ်းတွင်ႈလဵင်ႉ ဢႃႁၢၼ်လိပ်း။ ဢေႃႈ။ ဢၼ်ၼၼ်ႉၵေႃႈ ဢၼ်ၼႆႉၶွင်တၵႃႇတီႈဢၼ်ၶဝ်ပိုင်ႈယဝ်ႉဢႃႈ။ ဢေႃႈ။ ၽြႃးလူင်ၼႆႉ ပဵၼ်ၽြႃး မႁႃၸယမူင်းၶူၼ်း။ ဢေႃႈ ၽြႃးမႁႃၸယမူင်းၶူၼ်း။ ၽြႃးမႁႃၸယမူင်းၶူၼ်းၼႆႉ မွၵ်ႇၸိုဝ်ႈဝႃႈ ပႄႉၽီပႄႉသတ်း ပဵၼ်ဢၼ်ပဵၼ် ၶိုဝ်းပဵၼ်ပိုတ်ႇလူၵ်ႈ ပိုတ်ႇဝတ်ႉဝႃး ပိူၼ်ႈပိုတ်ႇမူတ်း။ ပေႃးဝႃႈ မုၼ်ၸၢင်းၵေႃႈ တင်ႈၸႂ်ဝႃႈ မိူဝ်ႈမုၼ်ၸၢင်းၶဝ်ႈမႃးၼႃႇ ဢေႃႈ ၵွၼ်ႇပႆႇမီးၽြႃးၼႆႉ မၼ်းမီးၽီသွင်တူဝ်ယူႇၼႂ်းဝတ်ႉ။ ဢေႃႈ ၽီသွင်တူဝ်ယူႇၼႂ်းဝတ်ႉ။ မၼ်းမီးၽီတီႈဢၼ်ပိူၼ်ႈႁွင်ႉဝႃႈ ၵူၼ်းပၢၵ်ႇၵဝ်ႇၼေႃႈ ပိူၼ်ႈသႂ်ႇၽႃႈထုင်။ ဢေႃႈ။ ပိူၼ်ႈၶႂ်ႈမႃးႁပ်ႉၵုသူဝ်ႇ။ ဢေႃႈ။ မၢင်ပွၵ်ႈၵေႃႈ မႃးမႂ်ႇမႂ်ႇၵေႃႈ ၶေႃႈၺႃးမိူၼ်ၵၼ်ၼႃႇ ၺႃးပႅပ်ႇဝႃႈ ပိူၼ်ႈမႃးႁွင်ႉႁႂ်ႈဝႆႈၽြႃး ဢေႃႈ ႁွင်ႉမဵဝ်း ဢီႈသင်မဵဝ်း ၶဝ်ၵိုင်ႇၼၼ်ႉၵေႃႈ လင်ၸၢၵ်ႇမုၼ်ၸၢင်း ပေႃးၼၼ်ၵေႃႈ ႁဝ်းသူးတွင်းယၢတ်ႇၼမ်ႉပၼ်သူၶဝ် ႁႂ်ႈၶဝ်တီႈၵိၼ်တီႈမႅတ်ႈ။ မုၼ်ၸၢင်းမႃးၼႆႉ မုၼ်ၸၢင်းမႃးလီလီ ဢမ်ႇၸႂ်ႈဝႃႈ မႃးလိုပ်ႈသူၶဝ်။ ပေႃးသူၶဝ်ၶႂ်ႈမႃးၵေႃႈ မႃးႁႂ်ႈႁဝ်းလဵဝ် ႁႄႉၵုသူဝ်ႇပၼ်။ ပေႃးဝႃႈ ထႃႈမုၼ်ၸၢင်းႁႄႉၵုသူဝ်ႇ ၶဝ်ဢမ်ႇမႃးဢႃႈ။ ဢေႃႈ ၵႂႃႇၽုတ်းၵႂႃႇၵိူတ်ႇယဝ်ႉၶႃႈယဝ်ႉ။ ၵႂႃႇၵိူတ်ႇယဝ်ႉဢႃႈ။ ဢေႃႈ ဝၢင်းၽီဝၢင်းဢၼ်ၼႆႉ မၼ်းပႆႇလႆႈၽုတ်းလႆႈၵိူတ်ႇၼေႃႈ။ ပႂ်ႉၵုသူဝ်ႇၼၼ်ႉၼႃႇၼႃႇ။ မၼ်းမႃးပႅပ်ႇလၢႆယၢင်ႇ။ ပေႃးဝႃႈမၼ်းလႆႈၵုသူဝ်ႇၵႂႃႇယဝ်ႉၼႆၵေႃႈ ၵႂႃႇၽုတ်းၵႂႃႇၵိူတ်ႇယဝ်ႉၶႃႈၼေႃႈ။ ပေႃးၵၢင်ၶမ်ႈမႃးၼႆ ၼူၵ်ႉၼႆႉတေမႃးဝႆႈၽြႃး။ ဢေႃႈ ၼူၵ်ႉမႃးဝႆႈၽြႃးၼေႃႈ။ ၵၢင်ၶမ်ႈၵၢင်ၼႂ် ပေႃးဝႃႈၶဝ်ႈၼႂ်မႃး မၼ်းတေမႃး ၼူၵ်ႉၸဝ်ႈမႆႉ ၼူၵ်ႉၼၢင်းဢႅၼ်ႇၼႃႇ ပိူၼ်ႈမႃးယူႇၵၼ်ၼႆ မႃးဝႆႈၽြႃး။ ဢေႃႈ ၶႃႈ။ ၼူၵ်ႉၸဝ်ႈမႆႉ။ ၼႆႉၶႅမ်ႉၼႃႇၶႃႈ ပီႈၼွင်ႉၶဝ် ဝႃႈသင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈမႃးလႄႇ မႃးလူႇ မႃးဝႆႈၼႆၶႃႈၼေႃႈ ၼႂ်းသမ်ၼၵ်းသူင်ဝၢၼ်ႈၸၢင်ႉၼႆႉၼႆၶႃႈၼေႃႈ ၼႆႉမီးမႃး 200 ပီယဝ်ႉၼႆ ၵူၺ်းၵႃႈ တီႈၼႆႈၵေႃႈ ပိူၼ်ႈၵေႃႈၵႂႃႇပၢင်းမုၼ်ၸၢင်းၸဝ်ႈ ႁႂ်ႈမႃးပူၵ်းပွင် ပတ်းပူလူမေး သႃႇသၼႃႇၽြႃးပဵၼ်ၸဝ်ႈ ၼင်ႇႁိုဝ်မၼ်းတေတေႁိူင်းၽိူင်းသႂ်ၼႆၶႃႈၼေႃႈ။ မိူဝ်ႈမုၼ်ၸၢင်းၸဝ်ႈမႃးတႄႉ ဢမ်ႇပေႃးၶႅမ်ႉၶႃႈယဝ်ႉ မုၼ်ၸၢင်းၸဝ်ႈ။ ၶႅမ်ႉတင်းၼႃႈ ပဵၼ်လဝ်ႈပဵၼ်ထိူၼ်ႇၼေႃႈ။ ဢေႃႈ ပဵၼ်တူၼ်ႈလမ်းယႆး ပဵၼ်ထိူၼ်ႇပဵၼ်ပႃႇၶႃႈၼႆၼေႃႈ။ ဢၼ်ၼႆႉၵေႃႈပဵၼ်ပႃႇၼႃႇ။ ဢေႃႈ။ ဢၼ်ၼႆႉၶိုဝ်းၶဝ်ဢဝ်လူတ်ႉထႆမႃးပတ်းမႃး ပဵင်း။ မုၼ်ၸၢင်းၸဝ်ႈၵေႃႈ ယၢမ်ႈတႄႇၽြႃးမႃးလၢႆသူဢေႃႈၶႃႈ မုၼ်ၸၢင်းၸဝ်ႈ။ မုၼ်ၸၢင်းၵႂႃႇၸွႆႈပိူၼ်ႈၼႆႉ တင်ႈတႄႇမႄႈၶႃၸၢၼ်းၼေႃႈ၊ မႄႈၶႃၸၢၼ်းၼႆႉၵေႃႈ ၵႂႃႇတင်းဢီႈၶႃၼေႃႈ၊ ၵမ်းၼႆႉၵေႃႈ မႃးတႄႇၵၼ်ၼႆႉ မႃးၸွႆႈၵၼ်တႄႇၵေႃႈ ဢူင်းထီႉသၢမ်။ ဢေႃႈ။ တေလႆႈၸွႆႈၵၼ်ၵႂႃႇတႄႇပုၼ်ႉၼႃႇ တင်းမိူင်းၵိုတ်ႈ တေပဵၼ်ထႅင်ႈတီႈ ပေႃးဝႃႈဝၼ်းလိူၼ်ထီႉ 18 ဢေႃႈ။ တီႈဝတ်ႉမိူင်းၵိုတ်ႈၼၼ်ႉ တေလႆႈလေႃႇၽြႃးမိူၼ်ၼႆ။ ဢေႃႈ။ ႁဝ်းတေလႆႈၸွႆႈၵၼ်ၵႂႃႇ။ ဢေႃႈ ဢေႃႈ။ ၼိုင်ႈၼွႆႉႁဝ်း 1 ပီၼႆႉ ၵိူတ်ႇမႃးၼင်ႇၼိုင်ႈၸၢတ်ႈ ၼင်ႇဝႃႈႁဝ်းၶေႃလႆႈၼိုင်ႈၶူႈၼေႃႈ ၼိုင်ႈပုၵ်ႈၵေႃႈယင်းလီ။ ဢေႃႈ။ မႃးယိၼ်းမႃးသၢႆး ႁဝ်းၶေႃ ႁဝ်းဢမ်ႇႁူႉဝႃႈ ႁဝ်းလႆႈလေႃႇၵႂႃႇၵေႃႈ ႁဝ်းဢမ်ႇႁူႉဝႃႈ ႁဝ်းၵေႃႈတေလႆႈ ၽြႃးၼႆႉ မၼ်းၵေႃႈတေလႆႈပဵၼ် ၸဝ်ႈလုၵ်ႈၸဝ်ႈလၢၼ် ပုမွၼ်ႇ ဢေႃႈ။ မၼ်းၵေႃႈတေလႆႈ မၼ်းယူႇဝႆႉႁႂ်ႈၼႆ။ ဢေႃႈ။ ၽြႃးပဵၼ်ၸဝ်ႈၼႆႉတႄႉ ၸွင်ႇလႆႈႁဵတ်းလင်ၶႃးၶႃႈၼႄႇ။ ပိူၼ်ႈမီးၸွင်ႈ။ ဢေႃႈ မီးၸွင်ႈႁႂ်ႈၼႄႇၼေႃႈ။ ပိူၼ်ႈဝႃႈ ၸွင်ႈၼႆႉပဵၼ်ၸွင်ႈပႃႇရမီႇ။ ဢေႃႈ။ သၢမ်ၸၼ်ႉ။ သၢမ်ၸၼ်ႉၼေႃႈ။ ပိူၼ်ႈပဵၼ်ၸွင်ႈပႃႇရမီႇ။ ဢေႃႈ။ ပိူၼ်ႈတေမီးလင်ၶႃးၶႃႈ။ ဢေႃႈ။ မီး ၽြႃး။ ပိူၼ်ႈလီမီးၵျွင်းတီႈၼႆႈ ႁဝ်းၵေႃႈ ပေႃးႁဝ်းႁဵတ်းလင်ၶႃး ႁဝ်းၵေႃႈတေဢမ်ႇႁၼ်လွႆ။ ဢေႃႈ တၢင်းၼႂ်းမႃးၼႆႉ ၼိူဝ်ၽြႃးၼႆႉ တေပဵၼ်မွၵ်ႇ။ ဢေႃႈ ၶပ်းၵတ်းမႃးပဵၼ်မွၵ်ႇ ပဵၼ်ဢၢႆမွၵ်ႇ။ ဢေႃႈ ပေႃးမႃးဝႆႈၽြႃးၵၢင်ဝၼ်းၼႆႉ မႆႈၶႃႈၼေႃႈ လႅတ်ႇမႆႈ။ မၼ်းတွင်ႈမႃးၵၢင်ၶမ်ႈၵၢင်ၼႂ်ၼေႃႈ။ ပေႃးလႅဝ်ႉတႄႇၸေႇတၼႃႇ ဢေႃႈ ၶႂ်ႈလူႇမႃး ၶႂ်ႈမႃးလႄႇ ၶႂ်ႈမႃးဢႅဝ်ႇၵေႃႈလႆႈ။ တႄႇဝႃႈ တီႈၵေႃႈ ပၢင်ႇပဵင်းလီၼႃႇၶႃႈၼေႃႈ။ ပေႃးမႃးႁဵတ်းပွႆးသင်ႇလွင်းၼႆႉ တေၶႅမ်ႉၵႄႈၶႃႈၼႄႇ။ ၼၼ်ႉၵေႃႈ တၢင်းၶၢႆ ၵႂၢင်ႈလီၼႃႇၼေႃႈ။ တၢင်းပုၼ်ႉ ၶဝ်ၵေႃႈဝႃႈ ၶဝ်ဝႃႈ ၶဝ်ၵေႃႈၶႂ်ႈႁဵတ်းပွႆးသင်ႇလွင်းၼႆဝႃႈ ၶဝ်ဝႃႈ ပေႃးၼၼ်ၵေႃႈ ႁဝ်းတေ ပေႃးဝႃႈၶႂ်ႈႁဵတ်းတႄႉ ဢမ်ႇမီးပၼ်ႁႃ တႄႇဝႃႈႁဝ်းတွင်ႈထၢမ်ပေႃႈသြႃႇၼေႃႈ။ ဢေႃႈ တီႈၸူမ်းလူမ်းပီႈၼွင်ႉတႆးႁဝ်း။ ဢေႃႈ တႄႇဝႃႈ ပေႃးဝႃႈလၢႆးၵၢၼ်မၼ်းသဵင်ႈယိူဝ်ႉ ၵေႃႈၶႂ်ႈႁဵတ်းတႄႉ ၶႂ်ႈႁဵတ်းယူႇ မၼ်းၼိုင်ႈ လၢႆယၢင်ႇ ၵၢၼ်ၵိၼ် ၵၢၼ်ၶၢႆ ၵၢၼ်တီႈဢၼ်လၢႆလၢႆယၢင်ႇ မၼ်းတေသဵင်ႈငိုၼ်း။ ဢေႃႈ မုၼ်ၸၢင်းၵေႃႈဝႃႈ ပႆ ပေႃးဝႃႈၶဝ်တၼ်းၶဝ်မႃးဢႅဝ်ႇၵေႃႈ ႁဝ်းၶွႆႈမႃးလၢတ်ႈတေႃႇၶဝ်ၼေႃႈ။ ႁဝ်း မွၵ်ႇၵမ်ႇမၵၢၼ်ၼႆႉ ပေႃးၶဝ်တေၸတ်းၵေႃႈ ဢေႃႈ လႄႈဝႃႈ တႄႉ ၸတ်းတႄႉ ပေႃးဝႃႈဢဝ်ၼမ် ႁဝ်းတေဢမ်ႇဢဝ်ၼမ် ႁဝ်းတေမွၵ်ႈ ႁႃႈႁူၵ်းပႃးၼႆႉၵေႃႈလီၼႃႇ။ ဢေႃႈ ပေႃးဢဝ်ၼမ်ၼႃႇၵေႃႈ မၼ်းတေသုၵ်ႉသၵ်ႉ မၼ်းတေသုၵ်ႉသၵ်ႉ ႁၢမ်ႈလိုၵ်ႉလူမ်တူၼ်ႈမႂ်ႇၼေႃႈ။ ပႆႇပေႃး ပႄႉၸုင်ႇတဵမ်ထူၼ်ႈၼၼ်ႉ ၶႃႈၼႃႇၼႄႇ။ ၶိုဝ်းပေႃးဝႃႈ မုၼ်ၸၢင်းၼႆႉ ၶႂ်ႈႁဵတ်းၼႆ ႁဝ်းတေႁဵတ်းၸုမ်းပဵၼ်ၸုမ်းပဵၼ်ၸုမ်းဢဝ်။ ပေႃးဝႃႈ ၼႂ်းဝိႁၢၼ်ၼႆႉ ႁဝ်းဢမ်ႇၸၢင်ႈႁဵတ်းလႆႈ၊ ႁဝ်းတွင်ႈႁဵတ်းပဵၼ်ၸုမ်းပဵၼ်ၸုမ်း ၸိူင်ႉမိူင်းၼွၵ်ႈၶဝ်ႁဵတ်းဢဝ်။ ၸိူင်ႉမုၼ်ၸၢင်းၵႂႃႇတီႈလွႆသၵဵတ်းၼေႃႈ၊ မၼ်းႁဵတ်းၸုမ်းပဵၼ်မႆႉၽၢၵ်ႇ မႆႉႁဵင် မၼ်းဢွၼ်ၵၼ်မႃးၼေႃႈ၊ မႆႉသၢင်ႈလႆႈပႆႇလိူဝ်။ ပေႃးၶႂ်ႈႁဵတ်းၸုမ်း တႄႇဝႃႈ တၢင်းတီႈဝႃႈ ၼိုင်ႈ မၼ်းထၼူၼ်ၶႅပ်ႈ။ တႄႉ တၢင်းၶဝ်ႈမႃးၶႅပ်ႈဢိတ်း။ ၼၼ်ႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ဝၼ်းၼၼ်ႉ မုၼ်ၸၢင်းၸဝ်ႈၶႃႈၼႃႈ။ ယိၼ်းၸူမ်းၶႃႈ။ ၶႃႈ မႂ်ႇသုင်ၶႃႈ။